ၶွင်ယူႇတႄႉ ၸၵ်းၵလူး ၼႆၶႃႈ။ ၸွင်ႇတေယူႇၶႃႈဝႃႈ ဢူၺ်း ၶူဝ်းၸၢမ်းႁူၵ်းၵူၼ်းၼၼ်ႉလႄႈ ပိူင်ႈဢမ်ႇပႆႇၺႃးၼႆႉ သၢဝ်ၼမ်ၵေႃႈမိူၼ်ၼႆဢႃႈ ၵူၼ်းၼႃႈတႃလီ။ ၽႂ်ထူဝ်းမႃးၵေႃႈ ၵေႃႈပဵၼ်ၵူၼ်းႁၢင်ႈလီၼႆႉၵေႃႈ ပဵၼ်ၼႆၼေႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ၶႃႈ ဝႃႈၼႆၼေႃႈ ယူႇႁွင်ႈယူႇႁိူၼ်းၼၼ်ႉၼႆႉ။ ယူႇႁိူၼ်းၼႆႉၶႃႈပီႈ။ ဢူဝ်ႈ ၸႂ်ထိုင်ဝႃႈ ၸႂ်ထိုင် ၸႂ်လဵၵ်ႉၶႃႈယဝ်ႉၼႆႉ ပီႈမိူဝ်းႁႃလႆႈၶႃႈၼႄႈ။ ဢေႃႈ တေမႃးလႄႇၼႆၶႃႈ ႁႃလႆႈၶႃႈဢေႃႈ။ လႅၼ်ၼႃႇ ဝႃႈယူႇႁိူၼ်းတႄႉၼႃႇ။ ဢေႃႈ ပီႈႁဝ်းၵေႃႈ ႁိူၼ်းၵူၼ်းယူႇၶႃႈၼႃႇ။ ပေႃးၶႃႈဢမ်ႇယူႇ ၽႂ်သမ်ႉတေယူႇၶႃႈလႃႇၼႆ ယူႇႁိူၼ်းၼႆႉၶႃႈဢေႃႈ။ ပေႃးလႅၼ်လႆႈ ပဵၼ်လုၵ်ႈၶူၺ်မႄႈသူၵမ်းလဵဝ်ၼႆ ဢမ်ႇလႆႈၵူၺ်းၶႃႈၼႃႇ။ ၵူၺ်းၵႃႈၼၼ်ႉ ပီႈတေၵႂႃႇၼႃႇ ပၼ်ၼၼ်ႉၼႃႇ။ ၶႃႈ ယိၼ်းလီႁပ်ႉတွၼ်ႈၶႃႈ မႃးၶႃႈၼႃႇ။ ပဵၼ်ၵူၼ်းႁၢင်ႈလီၼႆႉၵေႃႈ ပဵၼ်ၼႆ။ တေၶႂ်ႈတေမႃးတႄႉ ဢမ်ႇမႃးတႄႉၵေႃႈ ဢမ်ႇႁူႉ။ ႁဵတ်းၼႆၵေႃႈ ဢုပ်ႇသဝ်လႆႈၵေႃႈ လႆႈၵေႃႈ ၼၼ်ႉၼႆၼႆႉ။ ငၢႆႈ ငၢႆႈ။ ပေႃႈႁဝ်းၵေႃႈ ၼႃႈတႃလီ ႁဝ်းၵေႃႈ ၼႃႈတႃလီ လွၼ်ႉ။ တေတႅမ်ႈၵႂၢမ်းၵေႃႈ ၸၢင်ႈတႅမ်ႈမႃးၼႆႉ မဝ်ႇတေမႃးလႄႇပၼ်။ ၶဝ်ၸမ်ႉထူဝ်းမႃးထႅင်ႈၼႃႇ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ ၼွင်ႉယူႇႁိူၼ်းႁႃႉၼႃႇ။ ယူႇႁိူၼ်းၼႆႉၶႃႈပီႈ။ ဢေႃႈ ပီႈတေမႃးလႄႇၼွင်ႉၼႆၵႃႈ။ ဢေႃႈ တေမႃးလႄႇၼႆၶႃႈႁႃႉၼႃႇ။ ဢေႃႈ လႆႈၶႃႈ ၵမ်းၵၼ်ၶႃႈၼႃႇ။ ၵူၼ်းႁၢင်ႈလီၼႆႉ ပဵၼ်ၼႆၼႃႇ။ ၵဝ်ၵေႃႈထူဝ်းမႃး မႂ်းၵေႃႈထူဝ်းမႃးၼႆႉ။ မႃးၵႂႃႇ မႃးၵႂႃႇ။ ဢေႃႈ လႆႈၶႃႈ ဢေႃႈ လႆႈၶႃႈ။ ပီႈတေဢွၵ်ႇမႃးမိူဝ်ႈလဵဝ်ၼႃႇ။ ယူႇႁိူၼ်းယူႇၶႃႈၼႆႉ မိူဝ်ႈလဵဝ်ၼႆႉ။ ဢေႃႈ ယူႇၶႃႈၼႃႇပီႈၼႃႇ။ မႃးၶႃႈ လႆႈ လႆႈယူႇၶႃႈ။ ၵူၼ်းႁၢင်ႈလီၼႆႉ ပဵၼ်ၼႆႁႃႉ။ ၵဝ်ထူဝ်းမႃး မႂ်းထူဝ်းမႃးၼႆႉ။ ၵူၼ်းတင်းမိူင်းၼႆႉ ဢၼ်ႁၢင်ႈလီၼႆႉ မီးၵဝ်ၵူၺ်းႁႃႉၼႆဝႃႇ။ ၵဝ်ၵေႃႈထူဝ်းမႃး မႂ်းၵေႃႈထူဝ်းမႃးၼႆႉ။ ၶွင်ၼႆႉဢႃႈ တေၽၢၼ်ႇၼႆႉၵမ်း မၼ်းၵေႃႈ သိူဝ်ႈၵေႃႈၶၢတ်ႇၼၼ်ႉၼႃႇ လႅပ်ႈၵူၼ်းၼႃႇ ၵူၼ်းၵေႃႈ ၶွင်ၼႆႉၼႆႉ မိူၼ်ၸိူင်ႉမိၼ်းတႃးလႄႈ မိၼ်းတမီး ၼၼ်ႉၼႃႇ။ ဢေႃႈ ၼၼ်ႉၼႃႇ ၺႃးမိူဝ်း ၵမ်းၼႆႉ ဢေႃႈ ၼႆႉဝႃႈ ၶွင်ၼႆႉၼႃႇ။ ၼႃႈပႃၵေႃႈၼၼ်ႉ မႆႉၽတ်းၶိူဝ်း ႁဵတ်းၵႅင်မႆႉၼႆႉ သဝ်ၼၼ်ႉပိူၼ်ႈၼႆႉ ဢူၺ်း ၼႆႉ ဢၢႆႈၶႅင်ႇ ၵူၼ်းၼႆႉ သမ်ႉၵိုတ်းၵိုတ်း ပီႈဢိုတ်းဢိုတ်း ယႂ်ႇယႂ်ႇ ပွၵ်ႉတွၵ်ႉတွၵ်ႉ ၼႆဝႃႈ ဢူၺ်း မႃးၽွမ်ႉၵၼ်သွင်ၵေႃႉၼႃႇ တေႁူႉၼၼ်ႉၼႃႇ။ ၼွင်ႉသိူဝ်ႈၼႆႉ ဝႆႉတီႈလႂ်လႄႈ လႆႈၵွင်ႈပုၼ်ႉၼေႃႈ။ ဢေႃႈၶႃႈ ဝႆႉတီႈလႂ်ၵေႃႈလႆႈ။ သိူဝ်ႈယွၵ်ႈယွၵ်ႈၼႆႉ ဝႆႉတီႈလႂ်ၵေႃႈ ၶဝ်ၵေႃႈဢမ်ႇဢဝ်။ ထၢင်ႇသိူဝ်ႈယွၵ်ႈၼႆႉ မၼ်းထၢင်ႇသိူဝ်ႈဢွၵ်ႇမိူင်းမၢၼ်ႈၼႆႉ မႃးၸၢၵ်ႇဢမေႇရိၵၼ်ႇ မၼ်းဢွၵ်ႇ သုတ်းၼႆႉပီႈ။ ပီႈႁဝ်းၶဝ် ၵိၼ်ၶဝ်ႈမႃးယဝ်ႉၶႃႈၼႄႇ။ ၼၼ်ႉၼႆႉတႄႉ ပီႈၵိၼ်ၼမ်ႉၼိုင်ႈၸိူင်းဝႆႉ ပီႈၵိၼ်ၶဝ်ႈ။ ၵိၼ်ဢႃႈ ၵိၼ်တႄႇၸဝ်ႉ ပေႃးဢမ်ႇၵိၼ်ၶဝ်ႈ တွင်ႉတဵမ်ၼႆႉ ၵေႃႈလႆႈၵေႃႈငၢႆႈၼေႃႈ။ ဢေႃႈၶႃႈ။ ၼွင်ႉလူး ၼွင်ႉႁူႉတွင်ႈတေၵႂႃႇလႂ်။ ဢေႃႈ ၶဝ်ဝူၼ်ႉဝႆႉဝႃႈ တေၵႂႃႇတၢင်းတႃႈၵုင်ႈၼႆၶႃႈပီႈ။ ၼွင်ႉလူင်းတႃႈၵုင်ႈ တေလိုဝ်ႈတီႈလႂ်ၼႃႇ။ ဢေႃႈ ၵေႃႈဢမ်ႇပႆႇႁူႉၶႃႈၼႃႇပီႈ၊ တေလိုဝ်ႈတီႈလႂ်ၵေႃႈ ဢမ်ႇပႆႇႁူႉၶႃႈၼႃႇ။ လိုဝ်ႈတီႈႁွင်ႈၼိုင်ႈသၢဝ်းပီၵေႃႈလႆႈ။ ဢေႃႈ ဝႃႈၸိူင်ႉၼၼ်ၶႃႈၶႃႈပီႈ၊ ပေႃးၼၼ်ၵေႃႈ ၼွင်ႉတေဝူၼ်ႉတူၺ်းၵွၼ်ႇၶႃႈၼႃႇ။ ပေႃးၼွင်ႉတေလူင်း ၼွင်ႉလၢတ်ႈမႃးၵေႃႈ ပီႈၵေႃႈတေလႆႈလၢတ်ႈဝႆႉ ၵူၼ်းႁဵတ်းၵၢၼ်ပီႈ တွၼ်ႈတႃႇၼွင်ႉတေမႃးလိုဝ်ႈသဝ်း။ ဢေႃႈၶႃႈ ပေႃးၼွင်ႉပဵၼ်တႄႉၼႆ ၼွင်ႉတေၶိုၼ်းလၢတ်ႈပီႈဢေႃႈၶႃႈၼႃႇ။ ၸူမ်းၼႃႇ။ ၼႃႈတႃၶိုၼ်းၼၼ်ႉလႄႈ မီးၵႅင်မီးႁူင်းလိုဝ်ႈသဝ်း။ ၵဝ်ၵေႃႈတေၶဵဝ်ႈ ၵဝ်ၵေႃႈမေႃဝေးထီးၵၼ်ၶႃႈ။ မိူဝ်ႈၵႆႈဢုပ်ႇၵၼ်ၼႆဝႃႈ တေလူင်းတႃႈၵုင်ႈၼႆၼေႃႈ ၼွင်ႉလုင်းၼႆႉ။ ဢေႃႈ ၸဝ်ႈၶႃႈပီႈ။ ၵႂႃႇတႃႈၵုင်ႈ တေၵႂႃႇၽၵ်းတီႈႁူင်းလိူဝ်သဝ်းပီႈၶႃႈ။ ၸဝ်ႈယဝ်ႉၶႃႈ။ သင်ဝႃႈၼွင်ႉၶႂ်ႈႁႃၵိၼ်တၢင်းၵိၼ်တႆးၼႆၵေႃႈ ပီႈၵေႃႈပိုတ်ႇလၢၼ်ႉဝႆႉတီႈတႃႈၵုင်ႈၼႆႉၼႃႇ။ ဢေႃႈ ဝၼ်းၼၼ်ႉၶႃႈႁႃႉ ၼွင်ႉၵေႃႈဝႃႈ ပေႃးၵႂႃႇတၢင်းမိူင်းပိူၼ်ႈၼႆ ၶႂ်ႈၵိၼ်တၢင်းၵိၼ်တႆးမိူၼ်ၵၼ်ၶႃႈပီႈ။ ဢေႃႈ ၸႂ်ႈၼႃႇ ၵူၼ်းႁဝ်းၵႂႃႇလႂ်ၵေႃႈ ပဵၼ်လိူတ်ႈၼိူဝ်ႉၸိူဝ်ႉတႆးဢႃႉၼေႃႈ ၵႂႃႇလႂ်ၵေႃႈ ၶႂ်ႈၵိၼ်ၶဝ်ႈၽၵ်းတႆး သင်တႆးၼႆႉ သင်ဝႃႈၵႂႃႇၼႆ ၵႂႃႇပၼ်ႁႅင်းတီႈလၢၼ်ႉပီႈၵေႃႈလႆႈၼႃႇ။ သင်ထုၵ်ႇယဝ်ႉၶႃႈပီႈ။ ဢေႃႈၶႃႈ ၵူၼ်းႁဝ်းၼႆႉ မၼ်းမိူၼ်ၸိူင်ႉၼင်ႇဝႃႈၼေႃႈ ၵမ်ႈၽွင်ႈၵေႃႈ ၽၢၼ်ၼႆႉ ႁဵတ်းပုင်ႇၵူၼ်းမီး၊ ၵမ်ႈၽွင်ႈၵေႃႈ မီးတႄႉ သမ်ႉႁဵတ်းပုင်ႇၵူၼ်းၽၢၼ်ၼၼ်ႉၼႃႇ။ မၼ်းပဵၼ်ၼႂ်းတူၺ်းၵူၼ်းယၢပ်ႇၼႃႇ။ မၼ်းမီးလွၵ်းလၢႆးတူၺ်းမၼ်းၼၼ်ႉၼႃႇ။ သင်ၸိူင်ႉၼၼ်ၶႃႈပီႈ။ ပေႃးၶႂ်ႈႁူႉၼႃႇ ၵူၼ်းၽၢၼ်ၵူၼ်းမီးၼၼ်ႉၼႃႇ ပေႃးၵူၼ်းၽၢၼ်ၼႆႉ မၼ်းမီးသင်ၵိၼ်ၼႃႇ ယွမ်ႁႅင်းႁႅင်းမိူၼ်ႁဝ်းၼႃႇ။ ပေႃးၶႂ်ႈႁူႉၵူၼ်းမီးၼႃႇ တူၺ်းတီႈပုမ်ၼႃႇ။ ပုမ်ၶၢႆၶၢႆၼႆႉၼႃႇ ပိူၼ်ႈႁွင်ႉၵူၼ်းမီး မီးၵိၼ်ၼႃႇ။